မိူဝ်ႈၵွၼ်ႇႁိုင်လွၼ်ႉၼႃႇယဝ်ႉၼၼ်ႉ တီႈၼႂ်းမူႇဝၢၼ်ႈဢွၼ်ႇဝၢၼ်ႈၼိုင်ႈ မီးသထေးၽူႈမၢၵ်ႈမီး သွင်ၽူဝ်မေး ႁိူၼ်းၼိုင်ႈယူႇသဝ်းဝႆႉ။ မီးၼင်ႇဝၼ်းၼိုင်ႈ သွင်ပူႇယႃႈၽူဝ်မေး တိူင်ႇပၢင်ႇဢုပ်ႇၵၼ် လွင်ႈဝၼ်းမိူဝ်းၼႃႈ တႃႇလုၵ်ႈၸၢႆးၶဝ်ယူႇ။ ၵမ်းၼၼ်ႉ မေးမၼ်းၸင်ႇဝႃႈ လူဝ်ႇဢဝ်လုၵ်ႈႁဝ်း ၵူပ်ႉၵူႈၵၼ်တင်းၸဝ်ႈယိင်းသေမိူင်းမိူင်းယဝ်ႉ ၸင်ႇတေႁဵတ်းႁႂ်ႈဢူႈၽုင်းသရေႇၼႃႈတႃ ဢုၵ်ႉၸႃႇငိုၼ်းၶမ်းႁဝ်း ၼမ်လိူင်ႇလိူဝ်ၼႆႉမႃး။ ဢၼ်သူလၢတ်ႈမႃးၼႆႉၵေႃႈမႅၼ်ႈယဝ်ႉ၊ ႁဝ်းၵေႃႈတိုၵ်ႉဝူၼ်ႉမိူၼ်ၸိူင်ႉၼင်ႇသူယူႇ။ ႁဝ်းယင်းဝူၼ်ႉဝႃႈ တေၵႂႃႇမိူင်းရူႇပဝတီႇယူႇဢိူဝ်ႈၼႆ။ ၸဝ်ႈယိင်းမိူင်းၼၼ်ႉ ႁၢင်ႈလီတႄႉတႄႉ။ တီႈၼႂ်းမူႇဝၢၼ်ႈဢွၼ်ႇၼၼ်ႉၵူၺ်းၼင်ႇၵဝ်ႇ မီးၼၢင်းယိင်းႁၢင်ႈလီဢွၼ်ႇၵေႃႉၼိုင်ႈယူႇဝႆႉ။ မၼ်းၼၢင်းၼႆႉ ပဵၼ်ၵူၼ်းၽၢၼ်ၶၢၼ်ၸႂ် ယူႇၸွမ်းလုင်းတၢင်းပႃႈမၼ်းဝႆႉၵူၺ်း။ ၼႄႈ ဢီႈလၢၼ်ၵၢမ်ႇႁၢႆႉ ၵဝ်ၸႂ်ႉမႂ်းႁေႃႈဝူဝ်းၵႂႃႇလဵင်ႉတီႈယိူဝ်ႈလီလီ ဢမ်ႇႁဵတ်းၵၢၼ်သေ ၵႂႃႇလႄႇတီႈလႂ်မႃး။ ဝၢႆးသေပေႃႈမႄႈမႂ်းတၢႆယဝ်ႉ ဝႆႉပၼ်ႁဝ်း ဢီႈလၢၼ်ၵၢမ်ႇႁၢႆႉလူင်ၸိူင်ႉၼႆ။ ယႃႇထၢင်ႇႁဝ်းတေလဵင်ႉလူမႂ်းလၢႆလၢႆၵူၺ်း။ မိူဝ်ႈၼႆႉ ယွၼ်ႉမႂ်းဢမ်ႇႁဵတ်းၵၢၼ်လႄႈ တေထုၵ်ႇၺႃးတၢမ်ႇဢမ်ႇႁၢင်ႉ။ ႁဵတ်းၼၼ်သေ ပႃႈမၼ်းၵေႃႈ ယိပ်းၶွၼ်ႉသေလႄႈ ပေႃႉႁႅမ်ပၼ်မၼ်းၼၢင်း။ ယႃႇပေႁႅမ်လၢၼ်ၶႃႈၼႃပႃႈ၊ မိူဝ်ႈၵႆႈလၢၼ်ၵႂႃႇတဵင်းၼမ်ႉလႄႈ ဢမ်ႇတၼ်းႁေႃႈဝူဝ်းၵႂႃႇၵူၺ်းၶႃႈဢေႃႈ။ ၵွပ်ႈၼၼ်လႄႈ လႆႈတူၵ်းလိုၼ်းၵႂႃႇဢိတ်းၼိုင်ႈ။ လၢၼ်တေႁေႃႈဝူဝ်းသေ ႁႃလဵင်ႉယိူဝ်ႈမၼ်းယဝ်ႉၶႃႈၼႃပႃႈ။ ၶႂၢင်းပၼ်လၢၼ်ၼႄႈၼႃပႃႈ။ ၽွင်းယၢမ်းၼၼ်ႉ မီးၸၢႆးၼုမ်ႇဢွၼ်ႇၵေႃႉၼိုင်ႈ ႁွတ်ႈမႃးသေ ႁၢမ်ႈသီးၵမ်းလဵဝ်။ ပဵၼ်သင် ပႃႈႁဝ်းပေႉၸႂ်ႁၢႆႉ ပေႉၵိၼ်မၼ်းၼၢင်းၸိူင်ႉၼႆ။ ၵမ်းမၼ်းၼၢင်းတေတၢႆၵႂႃႇဢိူဝ်ႈ၊ ပွႆႇမၼ်းၵႂႃႇသေလႄႈ။ ပဵၼ်ပႃႈပဵၼ်လုင်းသေ သင်ပေႉၼိၵ်ႈၸၢၵ်ႈလၢၼ်တူဝ်ၸဝ်ႈၵဝ်ႇၸိူင်ႉၼႆ။ ၼႆႉပဵၼ်လွင်ႈၼႃႈႁိူၼ်းႁဝ်း ဢမ်ႇၵပ်းၵၢႆႇၵၼ်တင်းမႂ်း။ မႂ်းပဵၼ်လုၵ်ႈၸၢႆးသထေးသေ ႁဝ်းတေလႆႈထွမ်ႇၵႂၢမ်းမႂ်းၸိူင်ႉၼၼ်ၵွၼ်ႇႁႃႉ။ ဢွၵ်ႇၵႂႃႇတီႈၼႆႈၵမ်းလဵဝ်။ ပေႃးမႂ်းဢမ်ႇဢွၵ်ႇၵႂႃႇတႄႉ ၵဝ်တေၵႂႃႇတိူင်ႇတီႈပေႃႈမႂ်းၵမ်းလဵဝ်။ ၶႃႈလႆႈႁၼ်လုင်းတင်းပႃႈ ပေႉၵိၼ်မၼ်းၼၢင်းယူႇတႃႇသေႇတႃႇပၢၼ်။ လၢၼ်ႁၢင်ႈလီပဵၼ်တႃႇၼႆႉ သင်ပေႉႁဵတ်းလႆႈၵေႃႈဢမ်ႇႁူႉယဝ်ႉ။ ပေႃးမႂ်းဢီးလူၼႃႈမၼ်းၼၢင်းၵေႃႈ ၶွင်ႉၵႂႃႇတီႈႁိူၼ်းသူလႄႈ။ ဢီႈလၢၼ်ၵၢမ်ႇႁၢႆႉၵေႃႉၼႆႉ မီးဝႆႉတီႈႁိူၼ်းၵေႃႈ ဢမ်ႇၶဝ်ႈတၢင်းတိုဝ်းဢီႈသင်။ တေထူပ်းၽေးဢီႈသင်ၼႆ ဢမ်ႇပႆႇႁူႉလူး။ ပႃႈႁဝ်းၵေႃႈ ၼႂ်းလေႃးၵႃႉၼႆႉ ၵၢမ်ႇလီလႄႈ ၸင်ႇၵိူတ်ႇပဵၼ်ၵူၼ်းမႃးၵူႈၵေႃႉယဝ်ႉ။ ပေႃႈမႄႈမၼ်းတၢႆၵႂႃႇၼႆႉ ဢမ်ႇၸႂ်ႈတၢင်းၽိတ်းမၼ်းၼၢင်းလူး။ တၢင်းတၢႆဢၼ်ဝႃႈၼႆႉၵေႃႈ တေႃႇဢမ်ႇမီးၽႂ်ပူၼ်ႉလႆႈသေၵေႃႉၼင်ႇၵဝ်ႇ။ ဢၼ်ပႃႈတင်းလုင်းလၢတ်ႈမႃးၼႆႉ ပူၼ်ႉလိူဝ်ႁႅင်းၼႃႇ။ လီယဝ်ႉၶႃႈ၊ သင်ဝႃႈဢမ်ႇၶႂ်ႈႁၼ်မၼ်းၼၢင်းၵေႃႈ ၶႃႈတေႁွင်ႉၵႂႃႇတီႈႁိူၼ်းၶႃႈ။ သူလၢတ်ႈဢီႈသင်ၵႂႃႇလႃႇၼႆႉ၊ ႁဝ်းတေလႆႈၸွမ်းလင်သူၵႂႃႇၸိူင်ႉၼၼ်ႁႃႉ။ ပေႃႈမႄႈသူလူး တေႁၼ်ထိုင်ၼိူဝ်ႁဝ်းၸိူင်ႉႁိုဝ်။ ၶဝ်ယၢမ်ႈလၢတ်ႈဝႃႈ ဢမ်ႇၶႂ်ႈလႆႈၶီႈၶႃႈၼႆ ဢမ်ႇၸႂ်ႈႁႃႉ။ ႁဝ်းတေႁွင်ႉသူၵႂႃႇၼႆႉ ဢမ်ႇၸႂ်ႈတႃႇမိူဝ်းႁဵတ်းၶႃႈ၊ တေႁႂ်ႈသူပဵၼ်ၼၢင်းမေးႁဝ်းဢိူဝ်ႈ။ ႁဝ်းလၵ်ႉႁၵ်ႉသူမႃးႁိုင်ၼႃႇယဝ်ႉ။ လႆႈႁၼ်သူထူပ်းတၢင်းယၢပ်ႇ ႁဝ်းၵေႃႈလႆႈႁၢပ်ႇတၢင်းတုၵ်ႉၶၸွမ်းဢိူဝ်ႈ။ ၼႄႈ မႂ်းယွင်ႇၵႂႃႇယဝ်ႉႁႃႉ။ ၵဝ်တေလၢတ်ႈၼႄမႂ်းသိုဝ်ႈသိုဝ်ႈ။ ႁဝ်းတႄႉ တေဢမ်ႇၶဝ်ႈပႃးၸွမ်းလွင်ႈၼႆႉသေဢိတ်း။ ပေႃးႁွင်ႉၵႂႃႇယဝ်ႉ ယႃႇပေႁႂ်ႈမၼ်းပွၵ်ႈမႃးၶိုၼ်းတီႈႁိူၼ်းႁဝ်း။ ပေႃးပွၵ်ႈမႃးတႄႉ တေႁႅမ်မၼ်းတၢႆပႅတ်ႈၵမ်းလဵဝ်ဢိူဝ်ႈ။ လီယဝ်ႉ တေဢမ်ႇႁႂ်ႈမၼ်းၼၢင်းပွၵ်ႈမႃးၶိုၼ်းတီႈႁိူၼ်းသူသေပွၵ်ႈ။ ၸဵတ်ႉၼမ်ႉတႃမၼ်းၼၢင်းသေ ၸွမ်းလင်ႁဝ်းမႃးလႄႈ။ ၵူၺ်းၵႃႈ ဢမ်ႇလူဝ်ႇၵူၺ်းၵႃႈဢီႈသင်ယဝ်ႉ၊ မႃးႁႃးၵူပ်ႉၵူႈၸွမ်းၵၼ် ဝၼ်းမိူဝ်ႈၼႆႉၵမ်းလဵဝ်။ မၼ်းၸၢႆးၵေႃႈ ႁွင်ႉဢဝ်မၼ်းၼၢင်း ၵူပ်ႉၵူႈၸွမ်းၵၼ်ဝႆးဝႆး။ ပေႃႈမႄႈမၼ်းၸၢႆး လႆႈႁၼ်ၼင်ႇၼႆယဝ်ႉ ပဵၼ်ဢၼ်တေႃးသၸႂ်လမ်ၵႂႃႇ။ ၼႄႈလုၵ်ႈ၊ ပၢင်ၵူပ်ႉၵူႈဢၼ်ၼႆႉ ပေႃႈဢမ်ႇယွမ်းႁပ်ႉလႆႈလႃးလႃး။ လုၵ်ႈၵူၼ်းၽၢၼ် မိူၼ်ၸိူင်ႉၼင်ႇမၼ်းၼၢင်းၼႆႉ ဢမ်ႇထုၵ်ႇလီပဵၼ်လုၵ်ႈပႂ်ႉၵဝ်ၸိူင်ႉၼႆ။ ပေႃႈတေလႆႈႁဵတ်းႁိုဝ်ၼႄၼႃႈပိူၼ်ႈယဝ်ႉ။ မႄႈႁၵ်ႉလုၵ်ႈ ပေႃးပဵၼ်ၼၼ်ၼႆ လုၵ်ႈဢဝ်လွင်ႈၼႆႉ တွပ်ႇၶိုၼ်းၵုင်ႇမုၼ်မႄႈႁႃႉ။ လုၵ်ႈၶႂ်ႈယွၼ်းသင်ယွၼ်း ပေႃႈမႄႈၶွၼ်းႁူဝ်မႃးယူႇတႃႇသေႇ။ ပၢင်ၵူပ်ႉၵူႈလုၵ်ႈၼႆႉ မႄႈၵေႃႈဢမ်ႇႁပ်ႉၶၢမ်ႇလႆႈသေဢိတ်း။ ဢီႈလုၵ်ႈၽၢၼ်ပေႃႈမႄႈၵေႃႉၼႆႉ မႃးတီႈလႂ် ၶိုၼ်းၵႂႃႇသူင်ႇၶိုၼ်းတီႈၼၼ်ႈဝႆးဝႆးလႄႈလုၵ်ႈ။ ယႃႇဝႃႈၼၼ်ၶႃႈပေႃႈ။ မႄႈ၊ မၼ်းၼၢင်းၼႆႉ ပဵၼ်မေးလုၵ်ႈယဝ်ႉဢေႃႈ။ သင်ဝႃႈဢမ်ႇပၼ်မၼ်းၼၢင်းယူႇတီႈၼႂ်းႁိူၼ်းၼႆႉၵေႃႈ လုၵ်ႈၵေႃႈတေဢွၵ်ႇၵႂႃႇၸွမ်းမၼ်းၼၢင်းၶႃႈဢေႃႈ။ လီယဝ်ႉ ပေႃးၼၼ် သင်ဝႃႈသွင်ၶိူဝ်ဢမ်ႇၶႂ်ႈယူႇတီႈၼႂ်းႁိူၼ်းလင်ၼႆႉၵေႃႈ ဢွၵ်ႇၵႂႃႇတင်းသွင်ၵေႃႉလႄႈ။ ၵမ်းလိုၼ်း မႄႈမၼ်းၶိုၼ်းဝႃႈ ပေႃးလုၵ်ႈဢမ်ႇၽၢတ်ႇမၼ်းၼၢင်းလႄႈၵေႃႈ ၵႃႈတေလႆႈႁပ်ႉဝႆႉလုၵ်ႈၶဝ်တင်းသွင်ၵူၺ်းဢေႃႈ။ ၵူၺ်းၵႃႈဝႃႈ ဢၼ်လုၵ်ႈႁဵတ်းၵႂႃႇၼႆႉ ဢမ်ႇၽိတ်းႁႃႉလူး။ လုၵ်ႈၼႆႉ ယႃႉပႅတ်ႈတၢင်းယိူင်းဢၢၼ်းႁႃးပေႃႈသူပႅတ်ႈမူတ်းယဝ်ႉ။ လွင်ႈၼႆႉ ဝႆႉတီႈၼႆႈသေၵွၼ်ႇလႄႈ။ လုၵ်ႈႁဝ်းပေႃးႁၵ်ႉမၼ်းယဝ်ႉလူး တေၸၢင်ႈႁဵတ်းႁိုဝ်။ မႂ်းၼၢင်းႁဵတ်းဢီႈသင်ဝႆႉတီႈလုၵ်ႈၵဝ်ၼႆႉ။ ႁွင်ႉမၼ်းၼၢင်းၵႂႃႇၼႂ်းလုၵ်ႈလႄႈ။ ဢေႃႈၶႃႈ မႄႈလဵင်ႉသထေးႁဝ်း။ ၸွမ်းလင်ၶႃႈမႃးလႄႈ မႄႈလဵင်ႉဢွၼ်ႇ။ သူၸွမ်းတၢင်းလင်မၼ်းသေ ၵႂႃႇလိုဝ်ႈဝႆႉၵွၼ်ႇလႄႈၼႃ။ ႁဝ်းမီးၵၢၼ်တႃႇႁဵတ်းဢၼ်ၼိုင်ႈလႄႈ ၸင်ႇၵွႆႈၸွမ်းတၢင်းလင်သူမႃး။ လီတႄႉမၼ်း ပေႃႈမႄႈမၼ်းၸၢႆး ၸႂ်လမ်ႁဝ်းဝႆႉၸိူင်ႉၼႆ ႁဝ်းတေယူႇၵေႃႉလဵဝ်ၼႆႉ ၶၢၼ်ႉတႄႉယဝ်ႉ။ ႁဝ်းတေၸွမ်းသူၵႂႃႇႁဵတ်းၵၢၼ်ၸွႆႈ ဢမ်ႇလီႁႃႉ။ ဢမ်ႇလႆႈၶႃႈၼႃ၊ သူပဵၼ်လုၵ်ႈပႂ်ႉႁိူၼ်းၼႆႉၶႃႈလူး။ ၶႃႈတေႁဵတ်းႁိုဝ်ၸႂ်ႉသူၼၢင်းလႆႈၶႃႈလႃႇ။ လိုဝ်ႈဝႆႉၼႂ်းႁွင်ႈၼႆႉလီလီၶႃႈလႄႈ။ ၵၢၼ်ၸိူဝ်းၼၼ်ႉ ၶႃႈၵေႃႈတေႁဵတ်းသဵင်ႈသဵင်ႈၵူၺ်း။ လႆႈယူႇၼႃႇ၊ ႁဝ်းၵေႃႈတေၸွႆႈထႅမ်သူႁဵတ်းၵူၺ်း။ သၢႆငၢႆတႄႉ မိူၼ်ၼင်ႇသူႁၼ်ၼႆႉယဝ်ႉဝႃႈ။ မိူဝ်ႈလဵဝ် ႁဝ်းတေသိုပ်ႇႁဵတ်းၸိူင်ႉႁိုဝ်ထႅင်ႈ။ တၢင်ယိူင်းဢၢၼ်းႁဝ်းၵေႃႈ လူႉလႅဝ်ၵွႆသဵင်ႈမူတ်းယဝ်ႉ။ ႁဝ်းမီးတၢင်းဝူၼ်ႉလီဢၼ်ၼိုင်ႈဢိူဝ်ႈသူ၊ ၶႂ်ႈပဵၼ်ႁိုဝ်ၵေႃႈယဝ်ႉ လိူဝ်လႆႈႁိုပ်ႈမၼ်းၼၢင်းဢွၵ်ႇၵႂႃႇတီႈႁိူၼ်းၼႆႉ ႁႂ်ႈလႆႈလႆႈ။ ထိုင်ယၢမ်းၼၼ်ႉမႃး ၸင်ႇဢဝ်လုၵ်ႈႁႃးၵုၵ်ႉၵူႈၸွမ်း ၸဝ်ႈယိင်းဢိူဝ်ႈ။ မၼ်းၼၢင်းလဵင်ႉဢီႈသင်ဝႆႉတီႈလုၵ်ႈႁႃးၵေႃႈဢမ်ႇႁူႉ။ လူဝ်ႇလႆႈၼိၵ်ႈၸၢၵ်ႈပေႉၵိၼ်မၼ်း ႁႂ်ႈဢွၵ်ႇၵႂႃႇတီႈႁိူၼ်းၼႆႉဝႆးဝႆး။ မႂ်းၽူႈဢဝ်ငိုၼ်းပၼ်ၵူၼ်းၸႂ်ႉတီႈႁိူၼ်းသေ ႁိုပ်ႈဢွၵ်ႇၵႂႃႇၵူႈၵေႃႉၵေႃႉလႄႈ ၵၢၼ်ႁိူၼ်းတင်းသဵင်ႈ တေႁႂ်ႈမၼ်းၼၢင်းႁဵတ်းမူတ်းမူတ်း။ ဢၼ်သူလၢတ်ႈမႃးၼႆႉၵေႃႈၸႂ်ႈယဝ်ႉ၊ ၵူၺ်းၵႃႈဝႃႈ ၸွင်ႇမၼ်းတေႁဵတ်းလႆႈၵၢၼ်ၸိူင်ႉၼႆႁိုဝ်။ တေယၢပ်ႇသင်၊ ဢမ်ႇႁဵတ်းလႆႈၵေႃႈ လူဝ်ႇႁိုပ်ႈမၼ်းဢွၵ်ႇႁိူၼ်းၵူၺ်းဢိူဝ်ႈ။ ဝၢႆးသေၼၼ်ႉ မႄႈလဵင်ႉသထေးၵေႃႈ ၸင်ႇႁွင်ႉဢဝ်ၶႃႈၸႂ်ႉမၼ်းၼၢင်းမႃး။ ဢီႇလုၵ်ႈၸၢင်ႈၶဝ်ၵႂႃႇမီးတီႈလႂ်။ မႃးၵမ်းၼိုင်ႈလူး။ မႂ်းၵုမ်ႇႁဵတ်းသင်ယူႇ၊ ၵၢၼ်ဢၼ်ၼိုင်ႈၵူၺ်းၵေႃႈ ဢမ်ႇပႆႇယဝ်ႉ။ ဢဝ်ထၢင်ႇတေလႆႈၵိၼ်ၶဝ်ႈတီႈၼႂ်းႁိူၼ်းၼႆႉငၢႆႈငၢႆႈႁႃႉ။ ႁဵတ်းသင်ၵေႃႈ လိၵ်ႈၵီႈလၢၼ်ႉၵၼ်လႄႈ။ ၶႃႈၵေႃႈ ၶတ်းၸႂ်ႁဵတ်းပၼ်လီလီယဝ်ႉၶႃႈ မႄႈလဵင်ႉ။ ႁဵတ်းသင်လႄႈ တိုၵ်ႉႁူၵ်ႉၼႆ ၶႃႈၵေႃႈယင်းဢမ်ႇႁူႉၶႃႈ မႄႈလဵင်ႉႁဝ်း။ ဢီႈသင် မႂ်းၶႂ်ႈဝႃႈၵဝ်ပဵၼ်ၵူၼ်းလႅၼ်ၼႆႁႃႉ။ ပဵၼ်သင်မႂ်းပေႉႁတ်းပဵၼ်တၢၼ်ႇၼႆႉ။ တႄႇဢဝ်မိူဝ်ႈၼႆႉၵႂႃႇ သူတင်းသဵင်ႈ ဢွၵ်ႇၵႂႃႇတီႈၼႂ်းႁိူၼ်းလင်ၼႆႉဝႆးဝႆး။ ႁိူၼ်းလင်ၼႆႉ တေဢမ်ႇၸၢင်ႈသူထႅင်ႈသေပွၵ်ႈ။ ယႃႇႁဵတ်းၼၼ်ၶႃႈၼႃ မႄႈလဵင်ႉ။ ႁဝ်းၶႃႈသမ်ႉတေၵႂႃႇႁႃၵၢၼ်သင်သေလဵင်ႉတွင်ႉ။ တီႈႁိူၼ်းၵေႃႈ မီးလုၵ်ႈလၢင်းၵၢင်တဝ်ႈဝႆႉတင်းၼမ်။ ၶဝ်တေဢိုပ်းသေတၢႆၵႂႃႇၵူၺ်းၶႃႈ မႄႈလဵင်ႉ။ ယႃႇႁိုပ်ႈၶႃႈၼၢင်းဢွၵ်ႇသေၵမ်း။ လုၵ်ႈမႂ်းတေတၢႆႁႃႉတေလိပ်း ဢမ်ႇၵပ်းၵၢႆႇၵၼ်သင်တင်းၵဝ်။ ၼၼ်ႉပဵၼ်ၵၢၼ်မႂ်းၼၢင်းလူဝ်ႇႁဵတ်းၵူၺ်း။ ၵဝ်တေထုၵ်ႇပၼ်ငိုၼ်းလိူၼ်မႂ်းထႅင်ႈ တႃႇလိူၼ်ၼိုင်ႈ ဢွၵ်ႇၵႂႃႇတင်းသဵင်ႈဝႆးဝႆးလႄႈ။ ယႃႇပေႁဵတ်းၼၼ်ၶႃႈ မႄႈလဵင်ႉႁဝ်း။ တၢင်ႇပွၵ်ႈ ၶႃႈတေႁဵတ်းၵၢၼ်လီလီၵူၺ်းၶႃႈဢေႃႈ။ ဢမ်ႇလူဝ်ႇလၢတ်ႈသင်ႁိုဝ် ဢဝ်ငိုၼ်းလႄႈ ႁဵတ်းၸွမ်းၼင်ႇၵဝ်လၢတ်ႈၵူၺ်းလႄႈ။ ၵူၼ်းၸႂ်ႉတင်းသဵင်ႈၵေႃႈ ဢွၼ်ၵၼ်ဢွၵ်ႇၵႂႃႇတီႈၼႂ်းႁိူၼ်းမၼ်းမူတ်းမူတ်း။ ဢေႃႈ ၼႆသေ မႄႈလဵင်ႉသထေးၵေႃႈ ႁိုပ်ႈၶႃႈၸႂ်ႉတီႈၼႂ်းႁိူၼ်းဢွၵ်ႇပႅတ်ႈၵူႈၵေႃႉ။ ၶႃႈၸႂ်ႉၵေႃႈ ဢမ်ႇၸၢင်ႈႁဵတ်းႁိုဝ် ၵႃႈလႆႈပွၵ်ႈၶိုၼ်းႁိူၼ်း။ ထိုင်ၼင်ႇၵၢင်ၼႂ်မႃး မႄႈလဵင်ႉသထေးၸင်ႇၶဝ်ႈၵႂႃႇတီႈၼႂ်းႁွင်ႈၼွၼ်းလုၵ်ႈပႂ်ႉမၼ်း။ ၼႄႈ လုၵ်ႈပႂ်ႉ လုၵ်ႉလႆႈယဝ်ႉ။ ပဵၼ်သင်ပေႉလုၵ်ႉလႃႇ လူဝ်ႇလႆႈႁဵတ်းၵၢၼ်ႁိူၼ်းၼႆ မႂ်းဢမ်ႇႁူႉႁႃႉ။ မိူဝ်ႈၼႆႉ ၶႃႈဢမ်ႇပေႃးယူႇလီၶႃႈဢေႃႈမႄႈ။ ၼိူဝ်ႉၵေႃႈမႆႈတင်းတူဝ် ႁူဝ်ၵေႃႈၶႆႇ ၼၢဝ်ႁိုဝ်ၵေႃႈဢမ်ႇႁူႉ။ လုၵ်ႈၸၢႆးမႄႈ တိုၵ်ႉၵႂႃႇႁႃသိုဝ်ႉယႃႈယႃယူႇ။ ၵဝ်ဢမ်ႇၶႂ်ႈငိၼ်းဢီႈသင်။ ၶႃႈၸႂ်ႉၵေႃႈ ဢွၼ်ၵၼ်မိူဝ်းၵႂႃႇမူတ်းယဝ်ႉ။ ၵၢၼ်တီႈၼႂ်းႁိူၼ်းၼႆႉ ပေႃးမႂ်းဢမ်ႇႁဵတ်း ၽႂ်သမ်ႉၵေႃႈတေႁဵတ်း။ တေမႃးယူႇလၢႆၵိၼ်လၢႆ ဢမ်ႇလႆႈတီႈၼႂ်းႁိူၼ်းၼႆႉ။ ပေႃးၶၢၼ်ႉတႄႉ လူဝ်ႇပွၵ်ႈၶိုၼ်းတီႈႁိူၼ်းမႂ်းၵူၺ်း။ ယႃႇႁဵတ်းၼၼ်ၶႃႈ။ ၶႃႈတေလုၵ်ႉသေၵႂႃႇႁဵတ်းၵၢၼ်ၵမ်းလဵဝ်ၵူၺ်း။ မၼ်းၼၢင်းဢမ်ႇယူႇလီသေ ၵႂႃႇႁဵတ်းၵၢၼ်လႄႈ ဢဝ်မဝ်းလူမ်ႉၵႂႃႇ။ မေႃယႃၸင်ႇဝႃႈ မၼ်းၼၢင်းၼႆႉ ၼိူဝ်ႉမႆႈတင်းတူဝ် ပဵၼ်သင်ၸႂ်ႉမၼ်းႁဵတ်းၵၢၼ် ႁိူဝ်ႉမွႆႈၼႃႇလႄႈ ဢဝ်လိုမ်းတူဝ်ၵႂႃႇဢိူဝ်ႈၼၼ်။ ၵူၺ်းၵႃႈ ၶႃႈသင်ႇမၼ်းၼၢင်းဝႆႉယဝ်ႉ ယႃႇပေႁႂ်ႈႁဵတ်းၵၢၼ်ႁိူၼ်းဢီႈသင်။ ပဵၼ်သင်လႄႈ မႂ်းသမ်ႉလုၵ်ႉၵႂႃႇႁဵတ်းၵၢၼ်။ မႄႈၵေႃႈႁၢမ်ႈမၼ်းယူႇဢိူဝ်ႈၼႃလုၵ်ႈ။ ၵူၺ်းၵႃႈဝႃႈ မႄႈမႂ်းဢမ်ႇထွမ်ႇၵႂၢမ်းမႄႈလၢတ်ႈလူး။ မၼ်းယဝ်ႉ ဢၼ်ႁိုပ်ႈၶႃႈၸႂ်ႉၼႂ်းႁိူၼ်းဢွၵ်ႇပႅတ်ႈ။ ယဝ်ႉၵေႃႈလၢတ်ႈဝႃႈ မၼ်းၼၢင်းၵေႃႉတေႁဵတ်းၵၢၼ်တီႈၼႂ်းႁိူၼ်းၼႆႉသဵင်ႈသဵင်ႈၼႆဝႃႈ။ ဢၼ်မႄႈႁဝ်းလၢတ်ႈမႃးၼႆႉ ၸႂ်ႈတႄႉယူႇႁႃႉသူ။ သူၵေႃႉလဵဝ်တေႁဵတ်းလႆႈ ၵၢၼ်ၼႂ်းႁိူၼ်းၼႆႉသေ ၸႂ်ႉၶဝ်ဢွၵ်ႇၵႂႃႇပႅတ်ႈမူတ်းမူတ်းၼႆႁႃႉ။ ၵၢၼ်ႁိူၼ်းၸိူဝ်းၼႆႉၵေႃႈ ႁဝ်းမေႃႁဵတ်းၵူႈဢၼ်ယူႇ။ ၵူဝ်ငိုၼ်းသဵင်ႈၼမ်လႄႈ ၸင်ႇလၢတ်ႈဝႃႈ ဢမ်ႇလူဝ်ႇၶႃႈၸႂ်ႉၼႂ်းႁိူၼ်းၼႆၵူၺ်း။ ပၢႆသလိူဝ်ဢမ်ႇယူႇလီယဝ်ႉ သူသမ်ႉတေႁဵတ်းသင်ၵၢၼ်ၸိူဝ်းၼၼ်ႉ။ ယႃႇမႆႈၸႂ်ယဝ်ႉ သြႃႇတေပၼ်ယႃႈယႃဝႆႉၵူၺ်း။ ပေႃးၵိၼ်ယႃႈယႃယဝ်ႉ မိူဝ်ႈၽုၵ်ႈတေႁၢႆၶႅၼ်းၶိုၼ်းမိူၼ်ၵဝ်ႇ။ ယႃႇလိုမ်းၵိၼ်ယႃႈယႃမိူၼ်ၼင်ႇသြႃႇသင်ႇၼၼ်ႉၼႃလုၵ်ႈပႂ်ႉ။ လုၵ်ႈၵေႃႈတေၵႂႃႇသူင်ႇသြႃႇမေႃယႃတၢင်းၼွၵ်ႈၵူၺ်း။ ၼႄႈ ဢီႇလုၵ်ႈပႂ်ႉ ႁဵတ်းဢၼ်ၼႆႉတင်းဝၼ်း ဢမ်ႇပႆႇယဝ်ႉႁႃႉ။ ၵၢၼ်တၢင်ႇဢၼ်လူး ဢမ်ႇႁဵတ်းယဝ်ႉႁႃႉ။ ၶႂ်ႈမႃးယူႇမိူၼ်ၼၢင်းႁေႃၶမ်းတီႈႁိူၼ်းၼႆႉတႄႉ ဢမ်ႇလႆႈ။ ပွႆႇၶႃႈဢိတ်းၼိုင်ႈၶႃႈ ၶႃႈၸဵပ်းဢေႃႈ။ ၶႃႈတေၵႂႃႇလွႆးၶူဝ်းၸိူဝ်းၼႆႉသဵင်ႈသဵင်ႈမႃးၵူၺ်း။ ပွႆႇၶူၼ်ႁူဝ်ၶႃႈသေၵမ်း။ ၼႆႉတႄႉၵေႃႈ တေပွႆႇပၼ်ယူႇ။ တၢင်ႇပွၵ်ႈ ပေႃးတူၵ်းလိုၼ်းတႄႉ မႂ်းတေႁူႉလွင်ႈၵဝ်ယူႇ။ မၼ်းၼၢင်းဢဝ်ၶူဝ်းၵႂႃႇၸူးတႃႈၼမ်ႉသေ ႁွင်ႉႁႆႈဝႆႉ။ ၶူဝ်းၼမ်ပဵၼ်တၢၼ်ႇၼႆႉ ၵဝ်တေလွႆးၵေႃႉလဵဝ် တေယဝ်ႉမိူဝ်ႈလႂ်ၵေႃႈဢမ်ႇႁူႉ။ ပေႃးဢမ်ႇႁုင်ၶဝ်ႈၽၵ်းၵေႃႈ သမ်ႉတေၺႃးၵႂၢမ်းပွင်ႉၵႂၢမ်းလႃႇ။ ၵၢမ်ႇၵႅမ်ႇမႃႇၵဝ်ၼႆႉ သင်ပေႉမႃး ထူပ်းၺႃးလွင်ႈၵၢမ်ႇႁၢႆႉၸိူင်ႉၼႆထႅင်ႈၵေႃႈဢမ်ႇႁူႉ။ ၵတ်ႉၵႃႈယင်းမီးၸဝ်ႈၽူဝ်ၵေႃႉဢၼ်မေႃႁၵ်ႉၵဝ်လႃႈ။ ၵူၼ်းဝၢၼ်ႈၶဝ်လႆႈႁၼ်မၼ်းၼၢင်းလွႆးၶူဝ်းယဝ်ႉ ဢွၼ်ၵၼ်ၵႄႈလႄႈသႄႉသွမ်းမၼ်းၼၢင်း။ ၼႄႈ သူတူၺ်းတီႈၼၼ်ႈလူး၊ ပဵၼ်လုၵ်ႈပႂ်ႉသထေးသေ လႆႈမႃးလွႆးၶူဝ်းတီႈတႃႈၼမ်ႉၸိူင်ႉၼႆ။ လွင်ႈၼႆႉ သူဢမ်ႇပႆႇႁူႉၵွၼ်ႇႁႃႉ။ ၸိုဝ်ႈၵွႆးယဝ်ႉ ပဵၼ်လုၵ်ႈပႂ်ႉသထေး၊ တီႈတႄႉ ပဵၼ်ၶႃႈၸႂ်ႉၼႂ်းႁိူၼ်းလင်ၼႆႉၵေႃႉၼိုင်ႈၵူၺ်း။ ၶူဝ်းၵေႃႈ တေႃႇမႃးလွႆးၼမ်မႃးၼမ်။ ၵၢၼ်ဢၼ်ၵဝ်လူဝ်ႇႁဵတ်းလႄႈ ၵဝ်ႁဵတ်း၊ ၼႆႉပဵၼ်ၵၢၼ်လုၵ်ႈပႂ်ႉၵေႃႉၼိုင်ႈယဝ်ႉလူး။ ပေႃးၵဝ်ဢမ်ႇႁဵတ်း ၽႂ်သမ်ႉတေႁဵတ်း။ ၼႆႉဢမ်ႇၸႂ်ႈလွင်ႈလီၶႂ်ႈၶူဝ်လူး။ ႁဵတ်းၼႆသေ လွႆးၶူဝ်းယဝ်ႉ ပွင်မိူဝ်းၶိုၼ်းတီႈဢၼ်ဝႆးဝႆး။ ၼႅတ်ႈတူမ်ႈၶဝ်ႈႁုင်ၽၵ်း ၵွၼ်ႉတၵ်းသႂ်ႇဝၢၼ်ႇလဵင်ႉပၼ်ပေႃႈမႄႈမၼ်းၵမ်းလဵဝ်။ မႂ်းႁဵတ်းႁိုဝ်ႁုင်ၶဝ်ႈၽၵ်းၸိူဝ်းၼႆႉဝႆႉလႃႇ။ ၵိူဝ်ၵေႃႈၸဵမ်းဝႃႈၸဵမ်း၊ မၢင်မီႇသမ်ႉၸၢင်ဝႃႈၸၢင်။ ၶဝ်ႈၵေႃႈသုၵ်းလီ ဢမ်ႇသုၵ်းလီဝႆႉ။ ပေႃႈမႄႈမႂ်းဢမ်ႇသွၼ်ႁႂ်ႈမေႃတူမ်ႈႁုင်ၶဝ်ႈၽၵ်းလီလီႁႃႉ။ တေႁဵတ်းႁိုဝ်သွၼ်ပၼ် မၼ်းဢမ်ႇမီးပေႃႈမႄႈယဝ်ႉလူး။ မိူဝ်ႈမီးပေႃႈမႄႈၵေႃႈ တေဢမ်ႇသင်ႇသွၼ်ဝႆႉယူဝ်ႉ။ ပေႃႈ မႄႈ ၽၵ်းၸိူဝ်းၼႆႉၵေႃႈ ၶႅမ်ႉလႅပ်ႈၵူႈမီႈယူႇလူး။ လၢတ်ႈသင်ဢွၵ်ႇမႃးလႃႇၼႆႉလုၵ်ႈ။ မႂ်းပႃးၽၢႆႇမေးမႂ်းသေ ဢၢင်ႈတေဝႃႈႁင်းပေႃႈႁႃႉ။ ပေႃးယဝ်ႉ ပေႃးယဝ်ႉ ပေႃႈဢမ်ႇၵိၼ်ယဝ်ႉ။ ၵိၼ်ၵုမ်းၵၼ်တင်းၼၢင်းမေးမႂ်းၵူၺ်းလႃႈ။ မႃး မႄႈသူႁႃးၵႂႃႇ။ ယႃႇပေၵႂႃႇၶႃႈၼႃႈ ၶႃႈတေႁုင်ပၼ်မႂ်ႇမႂ်ႇၵူၺ်း။ ၵိုတ်းၵမ်းၼိုင်ႈၵွၼ်ႇၶႃႈ ပေႃႈတင်းမႄႈ။ ပဵၼ်သင်သူလွတ်ႈၵႂႃႇၸိူင်ႉၼၼ်လႃႇ။ ၵမ်းၼိုင်ႈ ပေႃႈတင်းမႄႈ တေၸႂ်လမ်ႁဝ်းလိူဝ်သေၼႆႉဢိူဝ်ႈ။ ႁဝ်းၸႂ်ဢမ်ႇလီတႄႉတႄႉ။ ယႃႇပဵၼ်ၸႂ်ဢမ်ႇလီၼႃႇသူ။ ၶႂ်ႈပဵၼ်သင်ပဵၼ် ႁဝ်းတေယူႇၽၢႆႇသူသေ လၢတ်ႈပၼ်ၵူၺ်း။ ႁဵတ်းၼႆသေ ပူၼ်ႉၵႂႃႇထႅင်ႈလၢႆလိူၼ် သထေးသွင်ၽူဝ်မေးၵေႃႈ ၼိၵ်ႈၸၢၵ်ႈပေႉၵိၼ်လုၵ်ႈပႂ်ႉမၼ်းမႃးလိူဝ်ၵဝ်ႇၵူႈဝၼ်း။ ထိုင်ၼင်ႇၵၢင်ၶမ်ႈမႃးၵေႃႈ ပဵၼ်ၸဝ်ႈၽူဝ် ႁူဝ်ဢူၵ်းၸဵပ်းႁႅင်းမႃး။ သူပဵၼ်ဢီႈသင် ၸဵပ်းတီႈလႂ် လၢတ်ႈႁဝ်းမႃးလႄႈ။ ပေႃႈတင်းမႄႈ မႃးတူၺ်းတီႈၼႆႈၵမ်းၼိုင်ႈလူး။ ၽူဝ်ၶႃႈပဵၼ်သင်ၵေႃႈဢမ်ႇႁူႉ။ လုၵ်ႈၸၢႆးၵဝ်ပဵၼ်ဢီႈသင် ပဵၼ်ၸိူင်ႉႁိုဝ်ၽွင်ႈလူး။ ၸဵပ်းတီႈလႂ်ၵေႃႈ လၢတ်ႈမႄႈမႃးလႄႈ။ မႂ်းပၢႆႈတၢင်းၵဝ်ဢိတ်းၼိုင်ႈလူး။ ဢီႇလုၵ်ႈပႂ်ႉၵၢမ်ႇႁၢႆႉ ၵဝ်တေၵႂႃႇၸူးတီႈလုၵ်ႈၵဝ်ၵွၼ်ႇ။ ပေႃႈတင်းမႄႈ ယႃႇႁဵတ်းႁၢႆႉဢီႈသင်တီႈမၼ်းၼၢင်းၶႃႈ။ ႁူဝ်ဢူၵ်းလုၵ်ႈၸဵပ်းၵူၺ်းၶႃႈဢေႃႈမႄႈ။ တၢင်းပဵၼ်ဢၼ်ၼႆႉ ဢမ်ႇႁိုင်ဢမ်ႇႁိုင် ၵႆႉၵႆႉပဵၼ်လႄႈ ဢမ်ႇတၢပ်ႈလူဝ်ႇႁွင်ႉမေႃယႃယဝ်ႉ။ ယူႇၵမ်းၼိုင်ႈ တေႁၢႆၵႂႃႇႁင်းၵူၺ်းမၼ်းၵူၺ်း။ ပႂ်ႉႁဝ်းၵမ်းၼိုင်ႈၼႃႇသူ ႁဝ်းတေၵႂႃႇဢဝ်ၼမ်ႉဢုၼ်ႇမႃးၸဵတ်ႉပၼ်တူဝ်သူ။ မိူဝ်ႈၽွင်းမၼ်းၼၢင်းတူၺ်းထိုင်ပၼ်ၸဝ်ႈၽူဝ်ယူႇၼၼ်ႉ ဢမ်ႇႁိုင် ထိုင်တီႈမၼ်းၸၢႆးလႆႈသဵင်ႈႁၢႆတၢႆၵႂႃႇ။ မၼ်းၼၢင်းၵေႃႈ ပွင်ႉပွင်ႉၶၢင်းၶၢင်းသေ လၢတ်ႈဝႃႈ ဢမ်ႇ တိုၼ်းဢမ်ႇပဵၼ်လႆႈ။ သူတေဢမ်ႇလႆႈပဵၼ်ဢီႈသင်ၼႃႇ။ လၢတ်ႈတေႃႇႁဝ်းမႃးဢိတ်းၼိုင်ႈလႄႈ။ ၼႆႉ ဢီႇလုၵ်ႈပႂ်ႉၵၢမ်ႇႁၢႆႉ မႂ်းႁႅမ်လုၵ်ႈၸၢႆးၵဝ်တၢႆပႅတ်ႈယဝ်ႉ။ လုၵ်ႈၵဝ်လႆႈတၢႆၽၢတ်ႇယၢၼ်ၵဝ်ၵႂႃႇယဝ်ႉ။ ႁဝ်းတေလႆႈႁဵတ်းၸိူင်ႉႁိုဝ်။ လုၵ်ႉမႃးလၢတ်ႈတေႃႇပေႃႈၵမ်းၼိုင်ႈလႄႈလုၵ်ႈ။ တၢင်ႇပေႃႈ ပေႃႈတေဢမ်ႇပၼ်တၢင်းတုၵ်ႉၸႂ်လုၵ်ႈထႅင်ႈယဝ်ႉ။ လုၵ်ႉမႃးလႄႈၼႃႇလုၵ်ႈ။ ၵွပ်ႈမႂ်းလႄႈ လုၵ်ႈၵဝ်ၸင်ႇလႆႈတၢႆ။ ဢွၼ်ၵၼ်ပေႃႉထူပ်းမၼ်းသေ ႁိုပ်ႈဢွၵ်ႇၵႂႃႇၵႆၵႆ။ ဢၼ်သူလၢတ်ႈမႃးၼႆႉ ၸႂ်ႈယဝ်ႉ။ ပေႃႉႁႅမ်မၼ်းႁႂ်ႈလၢပ်ႇလၢပ်ႇလႄႈ။ လွင်ႈၼႆႉ ယႃႇပေမႆႈၸႂ်ၶႃႈ မႄႈလဵင်ႉႁဝ်း။ ဝႆႉပၼ်ပုၼ်ႈၽွၼ်းၶႃႈၵူၺ်းလႄႈ။ ႁဝ်းတေႁႅမ်မၼ်းႁႂ်ႈတၢႆမိူဝ်ႈၼႆႉၵူၺ်း။ ဢွၼ်ၵၼ်ပေႃႉႁႅမ်မၼ်းႁႅင်းႁႅင်းလႄႈ။ ၶူၼ်ႁူဝ်မၼ်းၵေႃႈ ၵႅတ်းပႅတ်ႈသဵင်ႈသဵင်ႈ။ ၼင်ႇႁိုဝ်မၼ်းတေဢမ်ႇၵႂႃႇယႃႉၵဝ်းၽူႈၸၢႆးတၢင်ႇၵေႃႉထႅင်ႈ။ မႄႈလဵင်ႉသထေးၸႂ်ၵူတ်ႉၵေႃႈ လၢတ်ႈႁႂ်ႈၵူၼ်းဝၢၼ်ႈၶဝ်ပေႃႉမၼ်းၼၢင်းတိၵ်းတိၵ်း။ ၼႆႉ သူတူၺ်းသင်လူး။ ၵႅတ်းၶူၼ်ႁူဝ်မၼ်းပႅတ်ႈလႄႈ။ ယဝ်ႉၵေႃႈ ဢဝ်ထၢၼ်ႇမီႈတႃးပၼ်ၼႃႈမၼ်းသဵင်ႈလႄႈ။ ဝၢႆးၼၼ်ႉ လိုပ်ႈမၼ်းဢွၵ်ႇၵႂႃႇ တီႈၼႂ်းႁိူၼ်းလင်ၼႆႉဝႆးဝႆး။ ယႃႇပေႁဵတ်းၼၼ်ၶႃႈ။ ပွႆႇၶႃႈၼၢင်းၵႂႃႇလႄႈ။ ယဝ်ႉၵေႃႈ ယႃႇပေၵႅတ်းပႅတ်ႈၶူၼ်ႁူဝ်ၶႃႈၼၢင်းလႃးလႃး။ ယွၼ်းၼွမ်းၵူႈၵေႃႉၵေႃႈလီယဝ်ႉၶႃႈ။ မႂ်းလၢတ်ႈသင်ၵေႃႈ တေဢမ်ႇမီးၽႂ်ထွမ်ႇ။ ဢွၵ်ႇၵႂႃႇတီႈႁိူၼ်းလင်ၼႆႉဝႆးဝႆး။ ဢမ်ႇလႆႈငိၼ်းႁႃႉ ႁႂ်ႈဢွၵ်ႇၵႂႃႇၼႆ။ ၶႃႈသမ်ႉတေလႆႈၵႂႃႇတီႈလႂ်။ လုင်းတင်းပႃႈၶႃႈၵေႃႈ တေဢမ်ႇႁပ်ႉၶႃႈၼၢင်းထႅင်ႈယဝ်ႉ။ ႁဵတ်းၼႆသေ ၵႃႈလႆႈတိုဝ်ႉၵႂႃႇ တီႈႁိူၼ်းလုင်းတင်းပႃႈမၼ်းယူႇ။ ယွၼ်ႉဢီႇလၢၼ်ၵၢမ်ႇႁၢႆႉလႄႈ ထိုင်တီႈႁဝ်း သမ်ႉပေႃးဢမ်ႇၶႂ်ႈႁတ်းၼႄၼႃႈၽႂ်ထႅင်ႈ။ မႂ်းၵႂႃႇယူႇတီႈလႂ်ၵေႃႈ တီႈၼၼ်ႈၵၢမ်ႇႁၢႆႉၵႂႃႇမူတ်း။ ပေႃႈမႄႈၵေႃႈသဵင်ႈ ၸဝ်ႈၽူဝ်သမ်ႉတၢႆ။ မိူဝ်ႈလဵဝ် မႂ်းၶႂ်ႈႁႃတင်းသွင်တၢႆလႄႈ ပွၵ်ႈမႃးၶိုၼ်းတီႈႁိူၼ်းၼႆႉႁႃႉ။ ႁိူၼ်းလင်ၼႆႉ ဢမ်ႇႁပ်ႉတွၼ်ႈမႂ်း။ မႃးတၢင်းလႂ်ၵေႃႈ ၵႂႃႇၶိုၼ်းတၢင်းၼၼ်ႉလႄႈ။ ၵဝ်ဢမ်ႇၶႂ်ႈလုၵ်ႈလၢင်းၼၢင်းမေးၵဝ် လႆႈထူပ်းတၢင်းယၢပ်ႇ။ ၸုၵ်းတူၺ်းဢီႈသင်ယူႇလႃႇ။ ဢီႇလၢၼ်ၵၢမ်ႇႁၢႆႉမိူၼ်မႂ်း တႃႇမႂ်းတၢႆၵႂႃႇ ယင်းတေလီၵွၼ်ႇ။ လိူဝ်သေလုင်းတင်းပႃႈ ၶႃႈသမ်ႉတေလႆႈၵႂႃႇယူႇတီႈလႂ်။ ယႃႇႁိုပ်ႈၶႃႈဢွၵ်ႇႁိူၼ်းၶႃႈၼႃႈ။ တွင်းပၢၼ်ႇယဝ်ႉၶႃႈ။ ဢမ်ႇလဵင်ႉၶဝ်ႈၶႃႈၵေႃႈ ဢမ်ႇပဵၼ်သင်။ ပၼ်တီႈယူႇၵူၺ်းၵေႃႈလႆႈယဝ်ႉ။ ၼႃႈမႂ်းၵူၺ်းၵေႃႈ ႁႃတၢင်းသွင်ႇၶႃႈႁၼ်သေဢိတ်း။ မႃးသူ ႁပ်ႉၽၵ်းတူပႅတ်ႈမူတ်းမူတ်းလႄႈ။ လႆႈႁၼ်ၼႃႈမၼ်းၵူၺ်းၵေႃႈ ဢွၵ်ႇၸႂ်ဢၵုသူဝ်ႇမႃးၵူၺ်း။ လုင်းတင်းပႃႈမၼ်းၵေႃႈ ဢမ်ႇပၼ်မၼ်းၼၢင်းၶဝ်ႈတီႈၼႂ်းႁိူၼ်းသေ ၸင်ႇတေႁပ်ႉၼႃႈတူပႅတ်ႈသဵင်ႈသဵင်ႈ။ ဢမ်ႇမီးတီႈယူႇတၼ်းသဝ်းယဝ်ႉလႄႈ ႁွင်ႉႁႆႈၶေႃးၶူမ်သေ ၶဝ်ႈၵႂႃႇတီႈၼႂ်းပႃႇထိူၼ်ႇ။ မိူဝ်ႈၼႆႉ ၵဝ်ဢမ်ႇပႆႇလႆႈၵိၼ်သင်သေဢိတ်း။ ထုပ်ႉပေႃႉႁႅမ်ဝႆႉလႄႈ ၸဵပ်းၶိုၼ်ႈၵႂႃႇတင်းတူဝ်။ ၼင်ႈလိုဝ်ႈတႂ်ႈငဝ်ႈမႆႉတူဝ်ၼႆႉၵွၼ်ႇၵႂႃႇ။ ၵၢမ်ႇသင်ပေမႃးႁၢႆႉပဵၼ်တၢၼ်ႇၼႆႉၵေႃႈဢမ်ႇႁူႉ။ ပၢႆသလိူဝ်ဢမ်ႇမီးပေႃႈမႄႈ ၸဝ်ႈၽူဝ်သမ်ႉမႃးတၢႆထႅင်ႈ။ မိူဝ်ႈလဵဝ်ၵဝ်တေလႆႈၵႂႃႇတီႈလႂ် ၵူၼ်းႁူႉၸၵ်းၵေႃႈဢမ်ႇမီးသေၵေႃႉ။ ၼမ်ႉတႃမၼ်းၼၢင်း ၸင်ႇတူၵ်းလူင်းသႂ်ႇငဝ်ႈမႆႉ။ တူၼ်ႈမႆႉလူင်ၵေႃႈ ၸင်ႇလၢတ်ႈၵႂၢမ်းၵူၼ်းမႃးဝႃႈ မႂ်းၼၢင်းပဵၼ်ၽႂ် ပဵၼ်ဢီႈသင်မႃး ပဵၼ်သင်လႄႈမႃးၼင်ႈႁွင်ႉႁႆႈၸိူင်ႉၼႆ။ ပဵၼ်ၽႂ်လၢတ်ႈတေႃႇၵဝ်လႃႇၼႆႉ။ ပဵၼ်ၽဵတ်ႇႁႃႉ။ ၸွႆႈထႅမ်ၵဝ်ဢိတ်းၼိုင်ႈ။ ၵဝ်ဢမ်ႇၸႂ်ႈၽဵတ်ႇ ၵဝ်ပဵၼ်ၽီပႂ်ႉမႆႉၺွင်ႇတူဝ်ၼႆႉၵူၺ်းဢေႃႈ။ လႆႈႁၼ်မႂ်းၼၢင်းႁွင်ႉႁႆႈသေ ၶႂ်ႈႁူႉလွင်ႈတၢင်းမၼ်း ၵႃႈၼၼ်ႉၵူၺ်းၼင်ႇၵဝ်ႇ။ ပေႃးၽီမႆႉၶႂ်ႈႁူႉလွင်ႈပိုၼ်းဝၼ်းၼင်ႇၶႃႈၼၢင်းၵေႃႈ ၶႃႈတေလၢတ်ႈၼႄၵူၺ်း။ မႄႈၶႃႈၼႆႉ ဝၢႆးသေၵိူတ်ႇၶႃႈမႃးယဝ်ႉ သဵင်ႈၵၢမ်ႇသုတ်းမုၼ်ၵႂႃႇ။ ဝၢႆးသေၶႃႈၵိူတ်ႇလႆႈ 1 ဝူင်ႈ ပေႃႈသမ်ႉတၢႆၵႂႃႇၸွမ်းထႅင်ႈ။ ၶႃႈလႆႈယူႇၸွမ်းလုင်းလႄႈတင်းပႃႈ။ ၶႃတင်းသွင်ၼႆႉ ၼိၵ်ႈၸၢၵ်ႈပေႉၵိၼ်ၶႃႈမႃးယူႇတႃႇသေႇ။ လႆႈငိၼ်းပိုၼ်းဝၼ်းလင်မိူဝ်းၼၢင်းယဝ်ႉ လီၶေႃးၶူမ်ၸွမ်းတႄႉတႄႉ။ ယႃႇပဵၼ်ၸႂ်ဢမ်ႇလီၼႃႇ။ မီးတၢင်းတုၵ်ႉၶၵေႃႈ တေမီးလွင်ႈသုၶ ၵတ်းယဵၼ်သိူဝ်းသႃႇမႃးယူႇဢမ်ႇႁၢင်ႉ။ ၼၼ်ႉတေႁဵတ်းႁိုဝ်ပဵၼ်လႆႈၶႃႈလႃႇ။ ပဵၼ်ၽႂ်ၵေႃႈလၢတ်ႈၼႄမႂ်းၼၢင်းလႃႇ။ ၵူၼ်းၼႆႉဢမ်ႇၵၢမ်ႇႁၢႆႉတႃႇသေႇ။ ထွမ်ႇၵဝ်လၢတ်ႈလႄႈ ၵႂႃႇလမ်ဢဝ်မႆၽိူၵ်ႇၼႂ်းၼမ်ႉၼၼ်ႉသေ ဢဝ်ၵႂႃႇပၼ်မႄႈထဝ်ႈ ဢၼ်မီးတီႈႁိမ်းၽင်ႇၼမ်ႉၼၼ်ႉလႄႈ။ ဝၢႆးသေၼၼ်ႉ တၢင်းတုၵ်ႉၶမႂ်းၼၢင်းၵေႃႈ တေႁၢႆလၢႆၵႂႃႇသဵင်ႈၵူၺ်း။ ၵူၺ်းၵႃႈဝႃႈ မႂ်းလူဝ်ႇတွင်းဝႆႉဢၼ်ၼိုင်ႈ၊ ပေႃးလေႃးၽယႂ်ႇတႄႉ တေလႆႈထူပ်းလွင်ႈလူႉသုမ်းပိူင်လဵဝ်။ လီယဝ်ႉၶႃႈၼႃႈ ၽီမႆႉၺွင်ႇလူင်၊ ၶႃႈတေယွၼ်းၵႂႃႇၵွၼ်ႇ။ မၼ်းၼၢင်းၸင်ႇလမ်ၶဝ်ႈၵႂႃႇတႂ်ႈပိုၼ်းၼမ်ႉ သမ်ႉလႆႈမုင်ႈႁၼ်ဢၼ်ပဵၼ်ၶူဝ်းၶွင်ငိုၼ်းၶမ်းတင်းၼမ်။ ၵူၺ်းၵႃႈ မၼ်းၼၢင်းဢမ်ႇမီးၸႂ်ၼမ်လေႃးၽသေဢိတ်း။ ဢၼ်မၼ်းၼၢင်းၸႂ်တဵတ်းတႄႉ ပဵၼ်လွတ်ႇမႆၽိူၵ်ႇဢၼ်ၼိုင်ႈၵူၺ်း။ ယူႇဢမ်ႇႁိုင် မၼ်းၼၢင်းလႆႈထူပ်းႁၼ်မႆၽိူၵ်ႇ ယိပ်းဢဝ်လွတ်ႇမႆသေလႄႈ ၵႂႃႇၸူးမႄႈထဝ်ႈ။ မၼ်းၼၢင်းၵေႃႈ ပႆမႃးၸူးႁိမ်းမႄႈထဝ်ႈၼၼ်ႉ ၵမ်းယၢင်ႈယၢင်ႈ။ ႁွတ်ႈမႃးယဝ်ႉႁႃႉ လၢၼ်ယိင်း၊ မီးသင်မႃးတွၼ်ႈမႄႈထဝ်ႈလႃႇလၢၼ်။ မီးၶႃႈဢေႃႈမႄႈထဝ်ႈ၊ လၢၼ်ဢဝ်မႆၽိူၵ်ႇမႃးတွၼ်ႈမႄႈထဝ်ႈၶႃႈဢေႃႈ။ မၼ်းၼၢင်းဢဝ်လွတ်ႇမႆၽိူၵ်ႇ ယိုၼ်ႈပၼ်ၼႂ်းမိုဝ်းမႄႈထဝ်ႈ။ လၢၼ်ၼႆႉပဵၼ်ၵူၼ်းလီ မီးၼမ်ႉၸႂ်ၽိူၵ်ႇသိုၼ်ႈၶၢဝ်သႂ်တႄႉတႄႉ။ ၼႂ်းပိုၼ်းၼမ်ႉၼၼ်ႉ မီးဝႆႉၵႅဝ်ႈသႅင်ငိုၼ်းၶမ်းတင်းၼမ်။ လၢၼ်ၵဝ်ဢမ်ႇယိပ်းဢမ်ႇၵမ်သေမဵဝ်း၊ ၵူၺ်းလိူၵ်ႈလိူၵ်ႈဢဝ်မႃးလွတ်ႇမႆၽိူၵ်ႇ မႃးတွၼ်ႈမႄႈထဝ်ႈပိူင်လဵဝ်ၵူၺ်း။ လၢၼ်မီးတၢင်းယၢပ်ႇဢီႈသင်ၼႆ မႄႈထဝ်ႈႁူႉမူတ်းယဝ်ႉ။ မႃးႁိမ်းၸမ်မႄႈထဝ်ႈၼႆႉၵမ်းၼိုင်ႈလူးလၢၼ်။ မႄႈထဝ်ႈၵေႃႈ ဢဝ်မိုဝ်းမၼ်းလူပ်ႈပၼ်ၶူၼ်ႁူဝ်မၼ်းၼၢင်းယဝ်ႉ။ လီဢၢမ်းတႄႉတႄႉ။ ယူႇၵမ်းၼိုင်ႈ ၶူၼ်ႁူဝ်မၼ်းၼၢင်းၵေႃႈ ဢွၵ်ႇသီငိုၼ်းမႃး ယၢဝ်းထိုင်တႃတိၼ်သေ သီမၼ်းၵေႃႈ ပေႃးမၢပ်ႈႁိူဝ်ႇမၢပ်ႈႁိူဝ်ႇလူင်ဝႆႉ။ ၶူၼ်ႁူဝ်လၢၼ်ႁဵတ်းႁိုဝ်ဢွၵ်ႇမႃးၶႃႈလႃႇၼႆ မႄႈထဝ်ႈ။ ၼႆႉပဵၼ်သူးလၢပ်ႈလွင်ႈၵၢမ်ႇလီ လွင်ႈသိုဝ်ႈယူဝ်းလၢၼ်ၵဝ်ယဝ်ႉ။ မိူဝ်ႈလဵဝ်လၢၼ်ၵဝ်ႁၢင်ႈလီ မိူၼ်ၼင်ႇၼၢင်းၽီၵေႃႉၼိုင်ႈ။ တၢင်းတုၵ်ႉၶၵေႃႈ တေဢမ်ႇလႆႈထူပ်းထႅင်ႈယဝ်ႉ။ တႄႇဢဝ်မိူဝ်ႈၼႆႉၵႂႃႇ လွင်ႈၵၢမ်ႇလီႁွတ်ႈမႃးတီႈတူဝ်မႂ်းလၢၼ်ထႅင်ႈယဝ်ႉ။ လွင်ႈယၢပ်ႇယၢၵ်ႈၶၼ်ၸႂ်ၼၼ်ႉ သုတ်းသဵင်ႈၵႂႃႇယဝ်ႉ။ မႄႈထဝ်ႈၼႆႉ မီးၵုင်ႇမုၼ်တီႈၼိူဝ်လၢၼ်တႄႉတႄႉ။ လၢၼ်ယိၼ်းၸူမ်းမႄႈထဝ်ႈတႄႉတႄႉၶႃႈဢေႃႈ။ လွင်ႈၶီလွင်ႈငဝ်ဢမ်ႇမီးသေ ၼႃႈတႃမၼ်းၼၢင်းၵေႃႈ ၸိုၼ်ႈၸိုၼ်ႈသႂ်သႂ်။ ပေႃးၼၼ် လၢၼ်ၵဝ်ၵႂႃႇလႆႈယဝ်ႉ။ တေမီးသေၵေႃႉၵေႃႉ ပႂ်ႉလၢၼ်ၵဝ်ဝႆႉယူႇဢိူဝ်ႈ။ ပဵၼ်ၽႂ်တေပႂ်ႉလၢၼ်ၶႃႈလႃႇမႄႈထဝ်ႈ။ ပေႃးထိုင်ၶၢဝ်းယၢမ်း လၢၼ်တေႁူႉယူႇႁင်းၵူၺ်း။ ၼူၵ်ႉမႄႈထဝ်ႈ တေသူင်ႇလၢၼ်ၵဝ်ၵႂႃႇၵူၺ်း။ လၢၼ်ၶႂ်ႈၵႂႃႇတီႈလႂ်။ ၼူၵ်ႉႁုင်ႉလူင် ဢဝ်မၼ်းၼၢင်းၵႂႃႇသူင်ႇတီႈမႆႉၺွင်ႇလူင်ၼၼ်ႉဝႆးဝႆး။ ၼူၵ်ႉႁုင်ႉဢဝ်မၼ်းၼၢင်းၵႂႃႇဝၢင်းဝႆႉတီႈ ငဝ်ႈမႆႉၺွင်ႇလူင်ၼၼ်ႉၵမ်းသိုဝ်ႈ။ လႆႈႁၼ်မႂ်းၼၢင်းပွၵ်ႈၼႆႉ ႁၢင်ႈလီတႄႉတႄႉ။ ၼိူဝ်ႉၼင်ၵေႃႈႁၢင်ႈလဝ်း ႁၢင်ႈပၢင်တူဝ်ၶိင်းၵေႃႈၶႅမ်ႉလႅပ်ႈ။ ပေႃးၼၢင်းၽီၶဝ်ႁၼ် ၶဝ်တေယွင်ႈဢၢမ်းမႂ်းၵွၼ်ႇဢိူဝ်ႈ။ တင်းသဵင်ႈတင်းလူင်ၼႆႉ ပဵၼ်ၵွပ်ႈၽီမႆႉလၢတ်ႈပၼ်သဵင်ႈသဵင်ႈ။ ၶႃႈယိၼ်းၸူမ်းၽီမႆႉၺွင်ႇလူင်တႄႉတႄႉယဝ်ႉၶႃႈ။ လႆႈယူႇဢမ်ႇပဵၼ်သင်၊ ၼႆႉပဵၼ်ပုၼ်ႈၽွၼ်းၵဝ် ဢၼ်လူဝ်ႇလႆႈၸွႆႈထႅမ်မႂ်းၼၢင်းၵူၺ်း။ မႂ်းၼၢင်းပဵၼ်ၵူၼ်းလီ မီးၼမ်ႉၸႂ်ၽိူၵ်ႇသိုၼ်ႈၶၢဝ်သႂ်လႄႈ တေဢမ်ႇမီးၽႂ်ႁဵတ်းႁၢႆႉမႂ်းၼၢင်းလႆႈထႅင်ႈ။ ၽွင်းယၢမ်းၼၼ်ႉ သိူဝ်တူဝ်ၼိုင်ႈ လမ်းၶူပ်းၸဝ်ႈၸၢႆးဝႆႉယူႇ။ ၸဝ်ႈၸၢႆးၵေႃႈ သႅၼ်ႇသႅၼ်ႇပဝ်ႇပဝ်ႇသေ ယွၼ်းတၢင်းၸွႆႈထႅမ်ယူႇၶိူဝ်းၶိူဝ်း။ သိူဝ်တေၶူပ်းၵိၼ်ၵဝ်ယဝ်ႉ။ ၸွႆႈထႅမ်ၵဝ်ၶႃႈ။ ပွႆႇပၼ်ၵဝ်ၵႂႃႇလႄႈၼႃႈ ဢၢႆႈသိူဝ်။ မၼ်းၼၢင်းလႆႈငိၼ်းသဵင်ယွၼ်းတၢင်းၸွႆႈထႅမ်လႄႈ ၸင်ႇဝႃႈ ႁဝ်းထုၵ်ႇလီၵႂႃႇၸွႆႈမၼ်းၸၢႆးၽွင်ႈဢိူဝ်ႈ။ သိူဝ်တူဝ်ၼိုင်ႈ လမ်းၶူပ်းၸဝ်ႈၸၢႆးဝႆႉယူႇဢိူဝ်ႈၼၼ်ႉ။ မၼ်းပဵၼ်ၸဝ်ႈၸၢႆးမိူင်းလႂ်ၼႆ ၵဝ်ႁူႉယူႇ။ မႂ်းၼၢင်းၵႂႃႇၸွႆႈၸဝ်ႈၸၢႆးဝႆးဝႆးလႄႈ။ မိုဝ်းပဝ်ႇမိုဝ်းလၢႆ တေႁဵတ်းႁိုဝ်ၵႂႃႇၸွႆႈထႅမ်လႆႈ။ ႁၵ်းဢဝ်ၵိင်ႇမႆႉတီႈတူၼ်ၵဝ်ၼႆႉၵႂႃႇပွတ်းၼိုင်ႈလႄႈ။ ပေႃးၵဝ်ႁဵတ်းၼၼ် မႂ်းတေဢမ်ႇၸဵပ်းႁႃႉ ၽီမႆႉ။ ၸဵပ်းၵေႃႈဢမ်ႇပဵၼ်သင်၊ လူဝ်ႇလႆႈၸွႆႈထႅမ်သၢႆၸႂ်ၵူၼ်းၵေႃႉၼိုင်ႈယဝ်ႉလူး။ ဝႆးဝႆးလႄႈ ပေႃးဢမ်ႇၼၼ် တေတူၵ်းလိုၼ်းယဝ်ႉဢိူဝ်ႈ။ ၵိင်ႇမႆႉၵဝ်ၼႆႉ တေႁႅမ်လႆႈ သိူဝ်တူဝ်ၼၼ်ႉတၢႆယူႇ။ လီယဝ်ႉၼႃႇ ပေႃးၼၼ်။ မၼ်းၼၢင်းၸင်ႇယိပ်းဢဝ်ပွတ်းမႆႉသေ ၵႂႃႇပေႃႉႁႅမ်ပၼ်သိူဝ်လူင်တူဝ်ၼၼ်ႉၵမ်းလဵဝ်။ ၸဝ်ႈၸၢႆးႁဝ်း ၸွင်ႇတၼ်းၸဵပ်းႁႅင်းယူႇႁိုဝ်။ ႁႃး ၸဝ်ႈၸၢႆးလိုမ်းတူဝ်ၵႂႃႇယဝ်ႉႁႃႉၼႆႉ။ လူဝ်ႇႁဵတ်းသေဢၼ်ဢၼ်ယဝ်ႉ။ ၼႆႉပဵၼ်ၸဝ်ႈၸၢႆးၼႂ်းမိူင်းဢမရပူႇရပုၼ်ႉလူး။ ၵႂႃႇဢဝ်ၼမ်ႉမႃးႁူတ်းပၼ်ၼႃႈၸဝ်ႈၸၢႆးဝႆးဝႆးလႄႈ။ ၵမ်းၼိုင်ႈ ၸဝ်ႈၸၢႆးတေႁူႉတူဝ်ၶိုၼ်းမႃး။ လီယဝ်ႉၼႃႇ ၽီမႆႉ။ ၵူၺ်းၵႃႈ ဢမ်ႇမီးသင်တႃႇတေၵႂႃႇတၵ်းၼမ်ႉမႃးလူး။ တီႈၼၼ်ႈမီးဢုမ်လိၼ်လုၵ်ႈၼိုင်ႈဢိူဝ်ႈ။ ၼႅတ်ႈၵႂႃႇၵဵပ်းဢဝ်ၵမ်းလဵဝ်လႄႈ။ ယဝ်ႉၵေႃႈ မၼ်းၼၢင်းတၵ်းၼမ်ႉသေ မႃးႁူတ်းပၼ်ၼႃႈၸဝ်ႈၸၢႆး။ ယူႇၵမ်းၼိုင်ႈဢမ်ႇႁိုင် ထိုင်တီႈၸဝ်ႈၸၢႆးၵေႃႈ ၶိုၼ်းႁူႉတူဝ်မႃး။ ၸဝ်ႈၸၢႆးလႆႈငိၼ်းသဵင်မၼ်းၼၢင်းယဝ်ႉ လုၵ်ႉၸုၵ်းမႃးၵမ်းလဵဝ်။ မႂ်းၼၢင်းႁႃႉ ဢၼ်ၸွႆႈထႅမ်သၢႆၸႂ်ႁဝ်းဝႆႉ။ ၸႂ်ႈယဝ်ႉၶႃႈၼၢင်းဢေႃႈ ဢၼ်ၸွႆႈထႅမ်ၸဝ်ႈၸၢႆးဝႆႉ။ ၽီမႆႉလူင်တူၼ်ၼႆႉၵေႃႈ ၸွႆႈထႅမ်ပႃးထႅင်ႈၵွၼ်ႇဢိူဝ်ႈ။ မိူဝ်ႈလဵဝ် တူဝ်ၸဝ်ႈၸၢႆးတိုၵ်ႉပဵၼ်ႁိုဝ်ၽွင်ႈ။ မိူဝ်ႈလဵဝ်တႄႉ ဢမ်ႇပဵၼ်ဢီႈသင်ယဝ်ႉ။ ႁဝ်းလႆႈတူၺ်းမႂ်းၼၢင်း လၢၵ်ႇလၢၵ်ႇလၢႆလၢႆ ႁၢင်ႈလီႁၢင်ႈလဝ်းဝႆႉ။ တီႈတႄႉမၼ်းၵေႃႈ ပဵၼ်ၸဝ်ႈၸၢႆးၼႂ်းမိူင်းဢမရပူႇရဢိူဝ်ႈ။ မႃးလိုပ်ႈတူဝ်ထိူၼ်ႇသေ သမ်ႉထုၵ်ႇသိူဝ်လူင်လမ်းႁဵတ်းႁၢႆႉၼၼ်ႉၼႃႇ။ ယိၼ်းၸူမ်းယဝ်ႉၼႃႇ ဢၼ်သူၸွႆႈထႅမ်သၢႆၸႂ်ႁဝ်းၼႆႉ။ ႁဝ်းတေယွၼ်းၵူပ်ႉၵူႈၸွမ်းသူ ၸွင်ႇတေလႆႈ။ ၼႆႉတႄႉ ဢမ်ႇပဵၼ်လႆႈၶႃႈယဝ်ႉ ၸဝ်ႈၸၢႆး။ ၶႃႈပဵၼ်ၼၢင်းၵၢမ်ႇႁၢႆႉၵေႃႉၼိုင်ႈၵူၺ်းၶႃႈဢေႃႈ။ ၶႃႈၼၢင်းၼႆႉ ဢမ်ႇမီးပေႃႈမႄႈ။ ၵူၼ်းဢၼ်ယူႇႁိမ်းၶၢင်ႈၶႃႈ လႆႈထူပ်းတၢင်းတုၵ်ႉၶမႃးယူႇတႃႇသေႇ။ ၸႂ်ႈႁႃႉ ၸၢတ်ႈပၢၼ်မႂ်းၼၢင်းၵေႃႈ လီလူဝႆႉၼင်ႇၵဝ်ႇ။ ၵူၺ်းၵႃႈ သမ်ႉဝႃႈမႂ်းၼၢင်း ယၢမ်ႈတေၼႃႈႁိူၼ်းမႃးယဝ်ႉပွၵ်ႈၼိုင်ႈၵေႃႈ ဢမ်ႇၸႂ်ႈပၼ်ႁႃတွၼ်ႈတႃႇၵဝ်ၼင်ႇၵဝ်ႇ။ ႁဝ်းတႅပ်းတတ်းသဵၼ်ႈၸႂ် တႃႇၵူပ်ႉၵူႈၸွမ်းမႂ်းၼၢင်းယဝ်ႉ။ ႁဝ်းတေယုၵ်ႉသူၶိုၼ်ႈပဵၼ်ၼၢင်းၶၢင်းႁေႃၵူၺ်း။ ႁဝ်းတေဢမ်ႇႁႂ်ႈသူလႆႈထူပ်းတၢင်းတုၵ်ႉၶဢီႈသင်ထႅင်ႈ။ ၽွမ်ႉၸႂ်ၸွမ်းၸဝ်ႈၸၢႆးၵႂႃႇလႄႈၼႃ။ ၵေႃႉဢၼ်တၢႆၵႂႃႇၵေႃႈ တေဢမ်ႇၸၢင်ႈလုၵ်ႉမႃးၶိုၼ်း။ ၸဝ်ႈၸၢႆးၼႆႉ ပဵၼ်ၵူၼ်းမီးၼမ်ႉၸႂ်လီၵေႃႉၼိုင်ႈဢိူဝ်ႈ။ မႂ်းၼၢင်းၵေႃႈ တေဢမ်ႇလႆႈထူပ်းတၢင်းယၢပ်ႇၽိုတ်ႇဢီႈသင်ထႅင်ႈ။ လီယဝ်ႉၼႃ ပေႃးၽီမႆႉဝႃႈၼၼ်ၵေႃႈ ၶႃႈၼၢင်းၽွမ်ႉၸႂ်တႃႇၵူပ်ႉၵူႈၸွမ်းၸဝ်ႈၸၢႆးႁဝ်းယူႇ။ ယိၼ်းၸူမ်းယဝ်ႉၼႃ ၽီမႆႉ။ ယွၼ်ႉၽီမႆႉလႄႈ ၶႃႈလႆႈထူပ်းၵေႃႉဢၼ်ၶႃႈႁၵ်ႉတႄႉတႄႉ။ ပေႃးၼၼ်ၵေႃႈ မႂ်းၼၢင်းသွမ်းတၢင်းလင်ႁဝ်းမႃးလႄႈ။ ဝၢႆးၼၼ်ႉ ၸဝ်ႈၸၢႆးႁွင်ႉဢဝ်မၼ်းၼၢင်း ပွၵ်ႈၶိုၼ်းတီႈၼႂ်းဝၢင်းႁေႃသေ ၸင်ႇတေႁဵတ်းပဵၼ်ပၢင်ပွႆးၵူပ်ႉၵူႈ ယႂ်ႇယႂ်ႇလူင်လူင်။ ၵူၼ်းဝၢၼ်ႈၵူၼ်းမိူင်းၶဝ် လႆႈႁၼ်မၼ်းၼၢင်းယဝ်ႉ ပဵၼ်ဢၼ်ၸူမ်းၸူမ်းသိူဝ်းသိူဝ်းၵႂႃႇသဵင်ႈ။ ယွၼ်ႉၼမ်ႉၸႂ်လီလႄႈ တၢင်းႁၢင်ႈလီမၼ်းၼၢင်း ဢဝ်ၸိုဝ်ႈသဵင်လိုဝ်းၵႂႃႇ တင်းဝၢၼ်ႈတင်းမိူင်း။ ႁၼ်ယဝ်ႉ ဢမ်ႇၸႂ်ႈႁႃႉ မၼ်းၼၢင်းတိုၵ်ႉထၢင်ႇဝႃႈ တူဝ်ၸဝ်ႈၵဝ်ႇ ပဵၼ်ၼၢင်းယိင်းၵၢမ်ႇႁႃႉယူႇတိၵ်းတိၵ်း။ တူၺ်းလူး ဝၢၼ်ႈမိူင်းႁဝ်းၵေႃႈ ႁိူင်းပိူင်းသႂ်မႃးၵႃႈႁိုဝ် ဢၼ်ဝႃႈၼၼ်။ ဢေႃႈၶႃႈ ၼႆႉတႄႉ ဢမ်ႇၸႂ်ႈၵွမ်ႉၶႃႈၼၢင်းၵေႃႉလဵဝ်ၵူၺ်းၶႃႈလူး။ ၸဝ်ႈၸၢႆးယဝ်ႉ ဢၼ်ႁဵတ်းႁႂ်ႈၸၢတ်ႈပၢၼ်ၶႃႈၼၢင်း လႅၵ်ႈလၢႆႈမႃးၵူႈလွင်ႈလွင်ႈ။ ထႅင်ႈၽၢႆႇၼိုင်ႈ ဢၼ်ပဵၼ်လုင်းလႄႈတင်းပႃႈမၼ်းၵေႃႈ လႆႈႁူႉၶၢဝ်ႇငၢဝ်းမၼ်းၼၢင်းၵႂႃႇ။ သူငိၼ်းၶၢဝ်ႇလၢၼ်ႁဝ်းယဝ်ႉယဝ်ႉႁႃႉ။ မိူဝ်ႈလဵဝ် လၢၼ်ၵၢမ်ႇႁၢႆႉႁဝ်း ပဵၼ်ၼၢင်းၶၢင်းႁေႃယဝ်ႉဢိူဝ်ႈ။ ႁဝ်းတင်းသွင် လူဝ်ႇလႆႈၵႂႃႇယွၼ်းၼွမ်းတွင်းပၢၼ်ႇမၼ်းၼၢင်းၵူၺ်းယဝ်ႉ။ ပေႃးၼၼ် ၸၢတ်ႈပၢၼ်ႁဝ်းတင်းသွင်ၵေႃႈ တေဢမ်ႇလႆႈယူႇတုၵ်ႉၶၶၢၼ်ၸႂ်၊ တေလႆႈယူႇသဝ်းတီႈၼႂ်းႁၢင်ႈႁေႃ လွတ်ႈလွတ်ႈလႅဝ်းလႅဝ်း။ ဢၼ်သူလၢတ်ႈမႃးၼႆႉၵေႃႈ ၸႂ်ႈယဝ်ႉ။ မၼ်းၼၢင်းတေဢမ်ႇႁတ်းလိုဝ်ႈၽႃးဢွၵ်ႇ တီႈၼႂ်းႁၢင်ႈႁေႃၼင်ႇၵဝ်ႇယူႇ။ ႁဵတ်းၼႆသေ ၶႃတင်းသွင် ထိုင်ၵႂႃႇတီႈၼႂ်းႁၢင်ႈႁေႃ။ လၢၼ်ယိင်း ၶႂၢင်းပၼ်လုင်းလႄႈတင်းပႃႈလႄႈၼႃ။ တၢင်ႇပွၵ်ႈ လုင်းလႄႈတင်းပႃႈ တေဢမ်ႇပၼ်တၢင်းယၢပ်ႇၽိုတ်ႇလၢၼ်ၵဝ်ထႅင်ႈသေပွၵ်ႈ။ ဢၼ်ပႃႈသူလၢတ်ႈမႃးၼႆႉၵေႃႈၸႂ်ႈဢိူဝ်ႈ။ ဢွၼ်တၢင်းလႆႈႁဵတ်းႁၢႆႉတီႈၼိူဝ်လၢၼ်မႃး ႁဝ်းတင်းသွင်ပဵၼ်ၸႂ်ဢမ်ႇလီတႄႉတႄႉ။ ၶႂၢင်းပၼ်လုင်းလႄႈတင်းပႃႈလႄႈၼႃ။ ၶႂၢင်း တေလႆႈၶႂၢင်းပၼ်ၼႆႁႃႉ။ ပွႆႇၶႃႈဢိုပ်းၶဝ်ႈမႃးၶၢဝ်းတၢင်းတင်းႁိုင် တွင်ႉမႆႈၼႃႇဢလႃးလႄႈ ထိုင်တီႈလႆႈယိပ်းၵိၼ်ထၢၼ်ႇၵိၼ်လိၼ်မႃးၵွၼ်ႇ။ ၽွင်းယၢမ်းၼၼ်ႉ တၢင်းႁႅၼ်းမႅတ်ႉတႃႇလုင်းလႄႈတင်းပႃႈ ႁွတ်ႈၵႂႃႇတီႈလႂ်သဵင်ႈယဝ်ႉ။ ႁဵတ်းၵၢၼ်တူၵ်းလိုၼ်းဢိတ်းဢွတ်း ၺႃးၶွၼ်ႉပွတ်းႁႅမ်ယူႇတႃႇသေႇ။ ပေႉၵိၼ်ၼိၵ်ႈၸၢၵ်ႈ လၢတ်ႈဝႃႈၶႃႈၼႆႉပဵၼ်ၵူၼ်းၵၢမ်ႇႁၢႆႉၵေႃႉၼိုင်ႈၼႆ ဢမ်ႇၸႂ်ႈႁႃႉ။ မိူဝ်ႈလဵဝ်လၢၼ်လႆႈလီလႆႈပဵၼ်ယဝ်ႉ ၸင်ႇမႃးႁႃယွၼ်းၼွမ်းတွင်းပၢၼ်ႇယူႇ။ ယၢမ်းၼၼ်ႉတႄႉ ႁေႃႈႁိုပ်ႈလိုပ်ႈၶႃႈဢွၵ်ႇႁိူၼ်းတိၵ်းတိၵ်း။ တေလႆႈဝႃႈငိၼ်းၸူမ်းလုင်းလႄႈတင်းပႃႈယူႇ။ သင်ဢမ်ႇၸႂ်ႈၸိူင်ႉၼၼ်တႄႉ ၶႃႈၵေႃႈ တေဢမ်ႇၸၢင်ႈလႆႈၸၢတ်ႈပၢၼ်လီလီၸိူင်ႉၼႆ။ သူတင်းသွင်တေလႆႈႁဵတ်းႁိုဝ်လၢတ်ႈတေႃႇ ၼၢင်းၶၢင်းႁေႃႁဝ်းၼႆ ဢမ်ႇႁူႉႁႃႉ။ ဢွၵ်ႇၵႂႃႇတီႈၼႂ်းႁၢင်ႈႁေႃၼႆႉဝႆးဝႆး။ မၼ်းၼၢင်းၵေႃႈ တေဢမ်ႇမီးဝၼ်းၶႂၢင်းပၼ်သူတင်းသွင်လႆႈ။ မၼ်းၼၢင်းၵေႃႈ ဢမ်ႇပွႆႇဝၢင်းၶႂၢင်းပၼ် ဢၼ်ပဵၼ်လုင်းလႄႈတင်းပႃႈသေ ၸင်ႇတေႁိုပ်ႈဢွၵ်ႇတီႈၼႂ်းႁၢင်ႈႁေႃၼၼ်ႉဝႆးဝႆး။ တႄႇဝၼ်းၼၼ်ႉမႃး မၼ်းၼၢင်းၵေႃႈ လႆႈယူႇမူၼ်ႈမူၼ်ႈသိူဝ်းသိူဝ်း ဢမ်ႇမီးတၢင်းတုၵ်ႉၶဢီႈသင်သေ ဢုပ်ႉပိူင်ႇဝၢၼ်ႈမိူင်းၸွမ်းၸဝ်ႈၸၢႆးၵႂႃႇ ဝၼ်းတႃမိူဝ်းၼႃႈယူႇယဝ်ႉ။